ဢေႃႈၶႃႈ မႂ်ႇသုင်ၶႃႈၼေႃႈ မႂ်ႇသုင် ၼႂ်းဝၼ်းထီႉ 17 ၼႆႉၶႃႈၼႃႈ။ ၼႂ်းဝၼ်းထီႉ 17 မိူဝ်ႈဝႃးၼႆႉ ပဵၼ်ဝၼ်းဢၼ်ၵၢမ်ႇလီၼႆႉၶႃႈၼေႃႈ။ ပီႈၼွင်ႉတႆးႁဝ်းၶႃႈၵေႃႈ မီးၵၢမ်ႇလီဝႆႉ လႆႈႁၼ်ၶဝ်တၢင်ႇလူင်း ၼိူဝ်ၽဵတ်ႉၼိူဝ်လၢႆးၼႆႉၶႃႈၼေႃႈ။ ယိၼ်းလီယိၼ်းၸူမ်းၸွမ်းၶႃႈ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉၼႆႉၶႃႈၼေႃႈ ၶႃႈႁဝ်းတေဢဝ်ၶၢဝ်ႇ ဢၼ်ၽူႈပၵ်းၶၢတ်ႈၶၢဝ်ႇ ၼႂ်းၸုမ်းၶူဝ်းၶဵဝ် SSPP ၶဝ်လၢတ်ႈယူႇၵူႈဝၼ်းဝၼ်းၼၼ်ႉၼႆႉၶႃႈၼေႃႈ ၶႃႈႁဝ်းတေမႃးၽတ်းၶေႃႈၼႄ ပီႈၼွင်ႉၶဝ်ၵႂႃႇဢိတ်းၼိုင်ႈ။ ၵွပ်ႈပိူဝ်ႈဝႃႈ ၼႂ်းၶၢဝ်းယၢမ်းၼႆႉၵေႃႈ ၶႃႈႁဝ်းၸၢႆးဝၼ်း တိုၵ်ႉလႆႈႁဵတ်းၵၢၼ်ယူႇၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဢၼ်ၶႃႈႁဝ်းၸၢႆးဝၼ်းၼႆႉၼႆႉၶႃႈၼေႃႈ ဢမ်ႇၸႂ်ႈၵူၼ်းၶၢၼ်ႉႁဵတ်းၵၢၼ်လႄႈ ၶႂ်ႈလႆႈငိုၼ်းၶႃႈၼႃႈ။ ၶႃႈႁဝ်းပဵၼ်ၵူၼ်းႁဵတ်းၵၢၼ်လႄႈ လႆႈငိုၼ်းမႃးၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ ၼႂ်းၸုမ်းၶူဝ်းၶဵဝ်ၶဝ်ၼႆႉၼႆ ပဵၼ်ၸိူင်ႉႁိုဝ်ၵႃႈယဝ်ႉၼႆ ၶႃႈႁဝ်းတေမႃးလၢတ်ႈၼႄၵႂႃႇၵမ်းဢိတ်းၶႃႈၼေႃႈ။ ၸိူင်ႉႁိုဝ်လႃႇၼႆ ၽႂ်ၶႂ်ႈပဵၼ်ၸႂ်ၶူဝ်းၶဵဝ်ၵေႃႈပဵၼ်ၶႃႈ။ ၵူၺ်းၵႃႈ ပဵၼ်ၸႂ်ၶူဝ်းၶဵဝ်ၼၼ်ႉ ႁႂ်ႈႁၵ်ႉလွင်ႈဢၼ်ထုၵ်ႇမႅၼ်ႈ လွင်ႈသိုဝ်ႈၸႂ်ႈၶႃႈၼႃႈ။ ပေႃးဢမ်ႇႁၵ်ႉလွင်ႈထုၵ်ႇမႅၼ်ႈလႄႈ လွင်ႈသိုဝ်ႈၸႂ်ႈၼၼ်ႉၼႆ ယႃႇပေဢွၵ်ႇမႃး ပၼ်တၢင်းႁၼ်ထိုင်တီႈၶႃႈႁဝ်းၸၢႆးဝၼ်း။ သင်ဝႃႈပၼ်တၢင်းႁၼ်ထိုင်တီႈၶႃႈႁဝ်းၸၢႆးဝၼ်းၼႆၸိုင် ႁႂ်ႈမီးလွင်ႈပိုၼ်ႉႁူႉတၢင်းႁၼ် ၼႂ်းၸုမ်းၶူဝ်းၶဵဝ် ႁဵတ်းၸိူင်ႉႁိုဝ် ပဵၼ်ၸိူင်ႉႁိုဝ် ၸိူင်ႉႁိုဝ်ၼႆၶႃႈၼေႃႈ။ မီးၸိူင်ႉႁိုဝ်ၼႆၼၼ်ႉ ဢွၵ်ႇမႃးပၼ်တၢင်းႁၼ်ထိုင်ၶႃႈႁဝ်းၸၢႆးဝၼ်းလႆႈၼႆၶႃႈၼေႃႈ။ ယိၼ်းၸူမ်းၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၶႃႈႁဝ်းတေဢွၵ်ႇမႃးလၢတ်ႈၼႆႉၵေႃႈ ၶႃႈႁဝ်းတေမႃးပၼ်ပီႈၼွင်ႉၶဝ် ထွမ်ႇသဵင်ၽူႈပၵ်းၶၢတ်ႈၶၢဝ်ႇ ဢၼ်ဝႃႈယူႇၼႂ်းတပ်ႉၸုမ်းၶူဝ်းၶဵဝ် SSPP ပႃႇတီႇဝၢၼ်ႈႁၢမ်းၼၼ်ႉ ပႃႇတီႇမႂ်ႇသုင်ၸိုင်ႈတႆးၼၼ်ႉ ၶႃႈႁဝ်းတေတတ်းဢွၵ်ႇပႅတ်ႈယဝ်ႉၶႃႈၼႃႈ။ ပဵၼ်ပႃႇတီႇတူၵ်းတႅမ်ႇၸိုင်ႈတႆးၵႂႃႇပႅတ်ႈ။ ၸိူင်ႉၼၼ်ႁေ ၶႃႈႁဝ်းတေမႃးၽတ်းၶေႃႈၼႄ လွင်ႈတၢင်းဢၼ်မၼ်းမႃးလၢတ်ႈၵႂၢမ်း ဢမ်ႇသိုဝ်ႈဢမ်ႇၸႂ်ႈၼႆႉ ႁဵတ်းသင်ၵူၼ်းလူင်ၼႂ်းၸုမ်းၶူဝ်းၶဵဝ်ၶဝ် တိုၵ်ႉၵမ်ႉထႅမ်ပၼ်ႁႅင်းမၼ်းလၢတ်ႈယူႇၼႆ ၶႃႈႁဝ်းၵေႃႈပႆႇပွင်ႇၸႂ်လွင်ႈၼႆႉၶႃႈၼေႃႈ။ ပေႃးဝႃႈၼႂ်းၸုမ်းၵူၼ်းလူင်ၶူဝ်းၶဵဝ်ၶဝ် ၶႂ်ႈလႆႈလွင်ႈၽွမ်ႉႁူမ်ႈတႆးတေႃႇတႆးၼႆ ဢၼ်ပဵၼ်ၵူၼ်းၼႂ်းတပ်ႉသိုၵ်းၼၼ်ႉ ၽၢႆႇ RCSS ၼၼ်ႉ ၶႃႈႁဝ်းပႆႇလႆႈႁၼ်ၵေႃႉလႂ်။ တပ်ႉသိုၵ်းဢၼ်ယူႇၼႂ်းတပ်ႉသိုၵ်းႁေ ဢွၵ်ႇမႃးလၢတ်ႈၼၼ်ႉ ဢၼ်ယူႇၽၢႆႇၵူၼ်းမိူင်းသေ ဢွၵ်ႇမႃးလၢတ်ႈၼၼ်ႉ ဢမ်ႇၸႂ်ႈၵူၼ်း RCSS ၼႆ ၶႃႈႁဝ်းလၢတ်ႈဝႆႉတႃႇသေႇ။ မိူၼ်ၸိူင်ႉၼင်ႇ ၶႃႈႁဝ်းၸၢႆးဝၼ်းၼႆႉၼႆ ဢမ်ႇၸႂ်ႈၵူၼ်း RCSS ၶႃႈ။ ပဵၼ်ၵူၼ်းမိူင်းတႆးၶႃႈ ပဵၼ်ၵူၼ်းၸိူဝ်ႉၸၢတ်ႈ ၼိူဝ်ႉလိူတ်ႈတႆးတႄႉတႄႉလႄႈ ၶႃႈႁဝ်းႁၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ လႆႈထုၵ်ႇပိူၼ်ႈၶီႇၼဵၵ်းတဵၵ်းတဵင် ပေႉၵိၼ်လူလၢႆ ႁႅမ်တၢႆလၢႆလၢႆလႄႈ ၶႃႈႁဝ်းၸၢႆးဝၼ်း ၸင်ႇၵွႆႈဢွၵ်ႇမႃးလၢတ်ႈ။ ဢမ်ႇၸႂ်ႈဝႃႈ ၼႂ်းၸုမ်း RCSS ပၼ်ႁႅင်းၶႃႈႁဝ်းၸၢႆးဝၼ်း ၼႂ်းၸုမ်း RCSS ပဵၼ်ၵူၼ်းၵမ်ႉထႅမ်ပၼ်ႁႅင်းၶႃႈႁဝ်းၸၢႆးဝၼ်းၼႆ ဢမ်ႇၸႂ်ႈၶႃႈ။ ဢၼ်ၵမ်ႉထႅမ်ပၼ်ႁႅင်းလႄႈ လၢတ်ႈပၼ်တၢင်းႁၼ်ထိုင်ၶႃႈၼႆႉ ပဵၼ်ၽၵ်းၵႃႇၵူၼ်းမိူင်း မိူၼ်ၶႃႈႁဝ်းလွၼ်ႉလွၼ်ႉၼႃႇ။ ၼႂ်းဝၼ်းမိူဝ်ႈၼႆႉ ဢၼ်ယူႇၼႂ်းၸုမ်းၶူဝ်းၶဵဝ်ၼၼ်ႉ ဢမ်ႇၵိုတ်းဢမ်ႇလိုဝ်ႈ လွင်ႈသႄႉလွင်ႈၼႄး လွင်ႈသႄႉၵူၼ်းမိူင်းထႆး လွင်ႈၼႄးၵူၼ်းမိူင်းထႆးလႄႈ ၸုမ်း RCSS ပဵၼ်ၸိူင်ႉၼၼ်ၸိူင်ႉၼႆ ယူႇတိၵ်းတိၵ်း။ ဢၼ်မၼ်းတေလၢတ်ႈၼႆႉ ၵမ်းၶႃႈႁဝ်းၵေႃႈ ဢမ်ႇပႆႇလႆႈထွမ်ႇၵဝ်ႇ မီးပီႈၼွင်ႉၶဝ်သူင်ႇမႃးပၼ်ၶႃႈႁဝ်းတူၺ်းၼႆၶႃႈၼေႃႈ။ ၵမ်းၶႃႈႁဝ်းတေပၼ်ပီႈၼွင်ႉၶဝ်ထွမ်ႇၵႂႃႇ။ သင်ဝႃႈပီႈၼွင်ႉၶဝ်ထွမ်ႇၵႂႃႇယဝ်ႉ လႆႈတၢင်းႁူႉတၢင်းသဵၼ်းၸႃးၸိူင်ႉႁိုဝ် မိူၼ်ၸိူင်ႉၼင်ႇ ၼႂ်းၸုမ်းၶူဝ်းၶဵဝ်ၶဝ်လၢတ်ႈၼႆႉၼႆ ပၼ်တၢင်းႁၼ်ထိုင်မႃးလႆႈၶႃႈ။ ၶႂ်ႈလႃႇၵေႃႈလႃႇ ၶႂ်ႈပွင်ႉၵေႃႈပွင်ႉ ၶႃႈႁဝ်းဢမ်ႇဝႃႈသင်။ ၵူၺ်းၵႃႈဝႃႈ ပေႃးၵႂႃႇလႃႇၵႂႃႇပွင်ႉ ၶႃႈႁဝ်းဢမ်ႇၶႂ်ႈတွပ်ႇၵေႃႈ ၶႃႈႁဝ်းၵေႃႈပွၵ်ႉပႅတ်ႈႁေၵႃႈၼၼ်ႉၵူၺ်း။ လွၵ်ႉပႅတ်ႈ ဢၼ်ယႃႇႁႂ်ႈမၼ်းလႆႈမႃးတူၺ်းၶၢဝ်ႇ တူၺ်းငဝ်းဢၼ်ၶႃႈႁဝ်းလၢတ်ႈ ဢၼ်မၼ်းမႅၼ်ႈၸႂ်မၼ်းၵႃႈၼၼ်ႉၵူၺ်းၶႃႈၼေႃႈ။ ၶႃႈႁဝ်းတေဢမ်ႇလႃႇၵႂႃႇ။ သင်ဝႃႈၶႃႈႁဝ်းတေတွပ်ႇၵႂႃႇၼႆၸိုင် ၶႃႈႁဝ်းတေတွပ်ႇၵႂႃႇပုၼ်ႈသုၼ်ႇတူဝ်။ ပေႃးၶႂ်ႈတွပ်ႇမႃးၶိုၼ်းၼႆၵေႃႈ ယႃႇပေၵူဝ်ၶႃႈႁဝ်းၸၢႆးဝၼ်း။ ဢမ်ႇမီးၵွင်ႈမီးၵၢင်ႇ ဢမ်ႇမီးမိတ်ႈ ဢမ်ႇမီးၽႃႉ ဢမ်ႇမီးလႅဝ်းၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ၽၢၵ်ႇပၼ်ပီႈၼွင်ႉၶဝ် ႁႂ်ႈလႆႈဝူၼ်ႉလႆႈသဵၼ်းၸႃးၵၼ်ၵႂႃႇ ၼႂ်းထွမ်ႇတူၺ်း သဵင်ဢၢႆႈလွႆၶေႃ ၽူႈၶၢၼ်ပၢၵ်ႇ ၼႂ်းၸုမ်းၶူဝ်းၶဵဝ် ဝၢၼ်ႈႁၢမ်းၶဝ်ဢိတ်းၼိုင်ႈၶႃႈၼေႃႈ။ ၶိုၼ်ႈမႄးလၢတ်ႈၶိုၼ်းဢိတ်းၼိုင်ႈၶႃႈၼေႃႈ။ ဢၼ်ပီႈၼွင်ႉတႆးႁဝ်းၶႃႈ ၸိူဝ်းယူႇမိူင်းပိူၼ်ႈၶႃႈၼေႃႈ ၵဝ်ၶႃႈပႃးယူႇမိူင်းလႂ်ၼႃႇ ဢွၼ်ၵၼ်ပဵၼ်ၸႂ်တင်းမိူင်းဢမေႇရိၵၢၼ်ႇ မိူင်းဝၼ်းတူၵ်းၶဝ် ၸိူဝ်းၼၼ်ႉၼၼ်ႉၼႆ ၵဝ်ၶႃႈယၢမ်ႈပၼ်ၾၢင်ႉလႄႈ ယၢမ်ႈပၼ်တၢင်းႁၼ်ထိုင် တင်းၼမ်တင်းလၢႆ။ ယဝ်ႉၵေႃႈ ယၢမ်ႈလၢတ်ႈပႃးဝႃႈ လွင်ႈၸဝ်ႈသိုၵ်းၶဝ် ထူဝ်းသိုၵ်းၶိုၼ်ႈမိူဝ်းတၢင်းမိူင်းတႆးပွတ်းႁွင်ႇ တင်းမူႇၸေႊ ၼမ်ႉၶမ်းၼႆႉ ၶႅမ်ႉၵဵပ်း ဢၼ်ၼၼ်ႉ ၵဝ်ၶႃႈယၢမ်ႈပၼ်တၢင်းႁၼ်ထိုင်ဝႆႉယဝ်ႉ။ ၵူၺ်းၵႃႈ တႆးႁဝ်းၶႃႈ ၶႃႈၼႆႉ ၵမ်ႈၼမ်ၼမ်ၼႆႉ ၶဝ်ဢမ်ႇပွင်ႇၸႂ်လွင်ႈဢၼ်ၼႆႉ ၶဝ်ဢမ်ႇပွင်ႇၸႂ်။ ၶၢၼ်ထိုင်ဝႃႈ ဢဝ်မိူင်းႁဝ်းလူင် ဢမေႇရိၵၢၼ်ႇယူႇတၢင်းလႂ် ႁဝ်းလႆႈၵူဝ်ၽႂ်ဝႃႈ။ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇဢၼ်ဝႃႈၼၼ်ႉ ၽႂ်ဢမ်ႇၵူဝ်ၶႃႈ မိူဝ်ႈလဵဝ်ၼႆႉ။ ၽႂ်ဢမ်ႇပေႃးၵူဝ်ၵိၼ်ဢမေႇရိၵၢၼ်ႇ မိူဝ်ႈလဵဝ်။ ၵွပ်ႈသင်လႃႇၸိုင် မိူဝ်ႈလဵဝ်ၼႆႉ ပေႃးဝႃႈတူၺ်းၼႂ်းပိုၼ်းတႄႉတႄႉ တီႈဝႃႈဢမေႇရိၵၢၼ်ႇၵေႃႈတိုၵ်းသေ ၵေႃႈပေႉလႆႈမိူင်းပိူၼ်ႈၵေႃႈဢမ်ႇမီး၊ ၵေႃႈသိမ်းလႆႈမိူင်းပိူၼ်ႈၵေႃႈဢမ်ႇမီး။ ဢၼ်ယၢမ်ႈမီးတႄႉ မီးဢင်းၵိတ်ႉၶဝ် ၵျႃႇမၼီႇၶဝ် ၵျႃႇပၢၼ်ႇၶဝ် ၸိူဝ်းၼႆႉ ဢၼ်တီႈယၢမ်ႈမီးၼႂ်းပိုၼ်း တီႈဝႃႈၵေႃႈတိုၵ်းသိမ်းလႆႈမိူင်းပိူၼ်ႈသေ ဢုပ်ႉပိူင်ႇမိူင်းပိူၼ်ႈၵႂႃႇၼၼ်ႉ။ ၼႂ်းဢမေႇရိၵၢၼ်ႇၼႆႉ မၼ်းမီး။ ၵမ်းၼႆႉၼႆၸိုင် ႁဝ်းၶႃႈမႃးတူၺ်း ႁဵတ်းသင်လၢတ်ႈလွင်ႈဢမေႇရိၵၢၼ်ႇ လွင်ႈဢင်းၵိတ်ႉၶဝ် လွင်ႈရတ်ႉသျႃးၶဝ် ယူႇၶရဵၼ်းၶဝ်လႃႇၸိုင် ႁဝ်းၶႃႈတေလႆႈလၢတ်ႈ လၢတ်ႈသေ ဢဝ်တူဝ်တႅၵ်ႈၼိူင်းမၼ်း မႃးတႅၵ်ႈၼိူင်း ၼႂ်းၽဝၵၢၼ်လုၵ်ႉၽိုၼ်ႉမိူင်းၸိုင်ႈတႆးႁဝ်း။ ၵွပ်ႈပိူဝ်ႈႁဝ်းၶႃႈယူႇၸမ်မိူင်းၶႄႇ ႁဝ်းၶႃႈတေလႆႈတူၺ်းလဵပ်ႈႁဵၼ်း တေလႆႈတူၺ်းၼႂ်းၵႄႈၵၢင်ရတ်ႉသျႃးလႄႈတင်းယူႇၶရဵၼ်းတိုၵ်းၵၼ်။ ယဝ်ႉမိူဝ်ႈလဵဝ်ပဵၼ်ၸိူင်ႉႁိုဝ်လႃႇၼႆၸိုင် မိူဝ်ႈလဵဝ်ၼႆႉ ရတ်ႉသျႃးလႄႈယူႇၶရဵၼ်းတိုၵ်းၵၼ်ၼႆႉ ၶဝ်ႈတင်း 2-3 ပီ ၸိူဝ်းၵူၼ်းပဵၼ်ၸႂ်မိူင်းဢမေႇရိၵၢၼ်ႇ လႄႈ ၵူၼ်းဢၼ်ပဵၼ်ၸႂ်သိုၵ်းၶူဝ်းလၢႆးၵမ်ႈၽွင်ႈၼႆႉ ဢွၼ်ၵၼ်လၢတ်ႈဝႃႈ ရတ်ႉသျႃးတိုၼ်းတေသုမ်းၼႆႉ ရတ်ႉသျႃးမိူင်းလဵဝ်သေ ႁႃတိုၵ်းပိူၼ်ႈ ႁႃပေႉၵိၼ်ပိူၼ်ႈ။ ရတ်ႉသျႃးၼႆႉ ၵႂႃႇတိုၵ်းယူႇၶရဵၼ်း ၵႂႃႇယႃႉမိူင်းယူႇၶရဵၼ်းၼႆႉ ၵမ်ႈၽွင်ႈ တႆးၵမ်ႈၽွင်ႈ ဢမ်ႇႁူႉတီႈပွင်ႇမၼ်း။ ႁဵတ်းသင်လႄႈ ရတ်ႉသျႃးၼႆႉ တွင်ႈတိုၵ်းယူႇၶရဵၼ်းတင်းလၢႆၼႆၸိုင် ၵွပ်ႈပိူဝ်ႈဝႃႈ ယူႇၶရဵၼ်းၼႆႉ ၵူႈပွၵ်ႈၼႆႉ ၶဝ်ယူႇပဵၼ်ၵၢင် ၶဝ်ဢမ်ႇၵိူင်းမိူင်းဝၼ်းတူၵ်း ၶဝ်ဢမ်ႇၵိူင်းၵႂႃႇၸူးရတ်ႉသျႃး ၶဝ်ယူႇၵၢင်ၼႆႉ ၵေႃႈႁဵတ်းၵေႃႉတင်းသွင်ၽၢႆႇ။ ၵူၺ်းၵႃႈ လင်လင်မႃး ဝၢႆးသေၶဝ်လိူၵ်ႈတင်ႈ လူင်ပွင်ၸိုင်ႈမႂ်ႇၶဝ်ၶိုၼ်ႈမႃး ၸိုဝ်ႈႁွင်ႉဝႃႈ ၸႄႇလႅၼ်ႇသၵီႇ ၶိုၼ်ႈမႃးပဵၼ် ပရထႃးၼႃးထိပေႃးတီး ၶွင်မိူင်းယူႇၶရဵၼ်းယဝ်ႉၼႆၸိုင် ၵေႃႉၼႆႉၼႆႉ ပဵၼ်ၸိူဝ်ႉၶိူဝ်းၵျူး မၼ်းၸမ်ၸႂ်ၵၼ်ၼႃႇ မိူင်းဝၼ်းတူၵ်း။ ၵွပ်ႈၼၼ်လႄႈ မၼ်းၶႂ်ႈဢဝ်မိူင်းယူႇၶရဵၼ်းၼႆႉ ၶဝ်ႈႁူမ်ႈၸွမ်းမိူင်းၼႃႇတူဝ်ႇ ဢမ်ႇၼၼ်ၵေႃႈ မိူင်း EU ၶဝ် ၶႂ်ႈပဵၼ်မိူင်းႁူမ်ႈတုမ်ၸွမ်း ၼႂ်းမိူင်း EU ၶဝ်။ ၵႂႃႇယဝ်ႉ ၵမ်းၼႆႉ ဢွၵ်းဢေႃမၼ်းၵႂႃႇယဝ်ႉၶႃႈ ၼႃႈ။ မၼ်းဢမ်ႇပဵၼ်ၽႂ် မၼ်းဢမ်ႇဝႃႈသင် ၸိူင်ႉႁိုဝ်လႃႇၼႆ ၶႃႈႁဝ်းတေမႃးလၢတ်ႈၼႄလွင်ႈမၼ်းၵႂႃႇမိူင်းဝၼ်းတူၵ်းဝႃႈသင်သိင်ဝႃႈ ႁဝ်းယူႇၸမ်ၽႂ်ၵေႃႈ လူဝ်ႇလႆႈတူၺ်းမိူင်းၼၼ်ႉ။ ၼႂ်းဝၼ်းမိူဝ်ႈၼႆႉ ဢၼ်ငိူဝ်ႈသေပိူၼ်ႈၼႆႉ ပဵၼ်ၼႂ်းၸုမ်းၶူဝ်းၶဵဝ်ၵမ်းသိုဝ်ႈ ဢၼ်ဝႃႈၼၼ်ႉ ၽႂ်တေထဵင်ၶႃႈ။ ဢၼ်ဢမ်ႇမီးဢွၵ်းလႄႈ ဢမ်ႇလႅတ်းသႅဝ်းၼၼ်ႉ ပဵၼ်ၸုမ်းၵူၼ်းၼႂ်းယူႇၼႂ်းၶူဝ်းၶဵဝ်ၵမ်းသိုဝ်ႈၶႃႈ။ ၸွင်ႇၽႂ်ယုမ်ႇ ဢၼ်တီႈဝႃႈ ၵူၼ်းယူႇၼွၵ်ႈမိူင်းသေ ႁၼ်ထိုင်ဝႃႈ ပဵၼ်ၸိူင်ႉၼၼ်ၸိူင်ႉၼႆ ပဵၼ်ၸႂ်ၸုမ်းၶူဝ်းလၢႆး ၶူဝ်းလၢႆးၵႂႃႇပိုင်ႈဢိင်ဢမေႇရိၵၢၼ်ႇ သင်သိင်ၸိူဝ်းၼႆႉ ၶဝ်ဢမ်ႇယၢမ်ႈၵႂႃႇတိုၵ်းပေႉမိူင်းလႂ် ဢမ်ႇၵႂႃႇယၢမ်ႈဢဝ်ဢွင်ႇပေႉမိူင်းလႂ် ဢၼ်ဝႃႈၼၼ်ႉ ၼမ်ႉငိူဝ်ႈသိုၵ်းဝၢၼ်ႈႁႆးၵႂႃႇလဵပ်ႈႁဵၼ်းၼႆႉ မၼ်းမီးတီႈလႂ်ဝႃႈ။ ၼမ်ႉငိူဝ်ႈၵူၼ်းဢွၵ်ႇၶၢဝ်ႇ ၽၢႆႇဝၢၼ်ႈႁႆးၼႆႉ လဵပ်ႈႁဵၼ်းၸၼ်ႉၽႅၼ်ႇလိၼ်ႁႃႉ ဢမ်ႇၼၼ် လဵပ်ႈႁဵၼ်းၸၼ်ႉၽႃႇတိၼ်ၶႃႈ ၼႃႈ။ ပေႃးတေလဵပ်ႈႁဵၼ်းၸၼ်ႉၼိူဝ်လိၼ် ပေႃးၼႆၸိုင် လွင်ႈႁႃၵိၼ်ယမ်ႉၵူၼ်းမိူင်း လွင်ႈဢၼ်ပိူၼ်ႈၶီႇၼဵၵ်းတဵၵ်းတဵင်ၵူၼ်းမိူင်း လွင်ႈဢၼ်ပိူၼ်ႈဢဝ်တၢႆလူလၢႆၵူၼ်းမိူင်း ဢၼ်ၼႆႉၶႃႈဢေႃႈ ႁဝ်းလူဝ်ႇလႆႈၶတ်းၸႂ်လႄႈလၢတ်ႈ။ ဢမ်ႇလူဝ်ႇလႆႈၵႂႃႇဢဝ်မိူင်းပိူၼ်ႈမႃးတႅၵ်ႈၼိူင်းဝႃႈ မိူင်းပိူၼ်ႈပဵၼ်ၸိူင်ႉၼႆ ဢမေႇရိၵၢၼ်ႇႁဵတ်းၸိူင်ႉၼႆ ၵူၼ်းပဵၼ်ၸႂ်ဢမေႇရိၵၢၼ်ႇ ၵူၼ်းပဵၼ်ပိုင်ႈဢိင်ဢမေႇရိၵၢၼ်ႇ ပဵၼ်ၸိူင်ႉၼၼ်ၸိူင်ႉၼႆ။ ၼႂ်းဝၼ်းမိူဝ်ႈၼႆႉ မႂ်းပိုင်ႈဢိင်ၶႄႇဢၼ်ဝႃႈၼၼ်ႉ မႂ်းလႆႈဢီႈသင်မႃး ၽၢႆႇသူၼၼ်ႉ ၽၢႆႇၶွမ်ႇမိဝ်ႇၼိတ်ႉၼၼ်ႉ လိူဝ်သေၶီႇၼဵၵ်းတဵၵ်းတဵင် မိပ်ႇငႅၼ်းဢထမ်ႇမ တဵၵ်းတဵင်ပေႃႈမႄႈပီႈၼွင်ႉၵူၼ်းမိူင်းယူႇ ဝၼ်းဝၼ်းၶိုၼ်းၶိုၼ်းၼႆႉ မႂ်းႁဵတ်းဢီႈသင်လႆႈၽွင်ႈ ႁႃႉ မႂ်းႁဵတ်းဢီႈသင်လႆႈၽွင်ႈ။ ၼိုင်ႈ ယွၼ်းၶဝ်ႈဢမ်ႇပၼ် တေလႆႈၺႃးတၢမ်ႇ။ သွင် ယွၼ်းငိုၼ်းဢမ်ႇလႆႈ တေလႆႈၺႃးတၢမ်ႇ။ သၢမ် ယွၼ်းလုၵ်ႈဢွၼ်ႇၵဵပ်းသိုၵ်း ဢမ်ႇပၼ် တေလႆႈၺႃးတၢမ်ႇ။ လၢႆးၸီးၵၢၼ်းၸိူဝ်းၼႆႉသမ်ႉဝႃႈ တေဢဝ်ႁႂ်ႈမိူင်းတႆးၵွၼ်းၶေႃ။ မိူင်းတႆးၵွၼ်းၶေႃဢၼ်ဝႃႈၼႆႉ ၸွင်ႇမႂ်းႁူႉတီႈပွင်ႇမၼ်းႁႃႉ။ မိူင်းဢၼ်တေပေႁဵတ်းၾႅတ်ႇတရႄႇလႆႈၼၼ်ႉ တေပဵၼ်မႃးၸိူင်ႉႁိုဝ်ၼႆ ၸွင်ႇမႂ်းႁူႉတီႈပွင်ႇမၼ်း။ ၽၢႆႇၶၢဝ်ႇၶူဝ်းၶဵဝ် ၼႂ်းဝၼ်းမိူဝ်ႈၼႆႉ ပေႃးသူဢမ်ႇပိၵ်ႉသူပ်းၵူၼ်းဢွၵ်ႇၶၢဝ်ႇသူၼၼ်ႉၼႆၸိုင် သူယႃႇမႃးၼႄၵဝ်ၶႃႈၸၢႆးဝၼ်း မေႃလႃႇ မေႃပွင်ႉ မေႃၼႄ ဝႃႈသူငိူဝ်ႈၸိူင်ႉၼၼ်ၸိူင်ႉၼႆၼႆႉ ယႃႇပေလၢတ်ႈဢွၵ်ႇမႃးၶႃႈၼႃႈ။ သူပ်းသူၼၼ်ႉ မိူၼ်ၸိူင်ႉၼင်ႇဝႃႈ ၵူၼ်းပိတ်းၵဝ်ၶႃႈ သိၵ်ႇၵႂႃႇဢိတ်းၼိုင်ႈၼႆ ၵဝ်သဵတ်ႈလၢႆႁေ ၵႂၢမ်းလၢတ်ႈသူလၢတ်ႈဢွၵ်ႇမႃးၼၼ်ႉၶႃႈဢေႃႈၼႃႈ။ ၵႂၢမ်းလၢတ်ႈၼိုင်ႈၵမ်းၼႆႉ ဢမ်ႇၸႂ်ႈဝႃႈ ယႃႇပေၵႂႃႇတွပ်ႇမၼ်း ယႃႇပေၵႂႃႇဝႃႈႁင်းမၼ်း ဢၢႆႈလွႆၶေႃၼၼ်ႉ မၼ်းမီးလွင်ႈတၢင်းမီးသင်။ မိူၼ်ၸိူင်ႉၼင်ႇ ပေႃးမီးလွင်ႈတၢင်းသင်ဢႃႈ ၼႂ်းၸုမ်းၶူဝ်းၶဵဝ်ၵေႃႈ တေလႆႈႁၢမ်ႈတၢပ်ႈမၼ်းဢေႃႈ။ ယႃႇပေၵႂႃႇသႄႉပိူၼ်ႈ ယႃႇၵႂႃႇၼႄပိူၼ်ႈ မိူဝ်ႈလဵဝ်မႂ်းယူႇၼႂ်းတပ်ႉသိုၵ်းဢေႃႈ။ ပေႃးၶႂ်ႈလႆႈလွင်ႈၽွမ်ႉႁူမ်ႈတႄႉ လူဝ်ႇလႆႈႁၢမ်ႈတၢပ်ႈၸိူင်ႉၼႆဢေႃႈ ၼႃႈ လူဝ်ႇလႆႈႁၢမ်ႈတၢပ်ႈၸိူင်ႉၼႆၶႃႈ။ ပေႃးသူတိုၵ်ႉ ဢမ်ႇႁၢမ်ႈတၢပ်ႈ တိုၵ်ႉသႄႉၶူဝ်းၶဵဝ် တိုၵ်ႉသႄႉၸုမ်းၵူၼ်းမိူင်းထႆးယူႇ ပေႃးၼႆၸိုင် ယႃႇပေဝႃႈၵဝ်ၶႃႈၸၢႆးဝၼ်း မေႃလႃႇ မေႃပွင်ႉၶႃႈ။ ၼႂ်းဝၼ်းမိူဝ်ႈၼႆႉ ဢမ်ႇမီးၵူၼ်းမိူင်းၵေႃႉလႂ် ယွၼ်းတုၵ်းယွၼ်းႁႂ်ႈသူလွတ်ႈၽေးလွတ်ႈလၢၼ်ၶႃႈ။ ၼႂ်းၸုမ်းၶူဝ်းၶဵဝ်ၼၼ်ႉ ယွၼ်းၵႂႃႇၶဝ်ႈပၢင်တိုၵ်းတီႈလႂ်ၵေႃႈ တၢႆၼမ်တီႈၼၼ်ႈ။ ၵႃႈၼၼ်ႉၵူၺ်း ၵူၼ်းမိူင်းယွၼ်းပၼ်သူ။ ယႃႇပေဝႃႈဢမ်ႇပဵၼ်တႄႉၶႃႈ။ ၵႂၢမ်းလၢတ်ႈၵူၼ်းမိူင်းၼၼ်ႉ မၼ်းတိုၼ်းမီးၵႃႈၶၼ်သေ ၵႂၢမ်းလၢတ်ႈၼႂ်းတပ်ႉသိုၵ်း ဢၼ်ပေႉၵိၼ်ၵူၼ်းမိူင်းဢႃႈ တေလၢတ်ႈၼႄႁေၼႃႈ။ ၼႂ်းဝၼ်းမိူဝ်ႈၼႆႉ ၼႂ်းၸုမ်း ၶူဝ်းလၢႆးဢၼ်ဝႃႈၼၼ်ႉ ဢၼ်သူဝႃႈ ၵႂႃႇၸွမ်းသႄႉၶူဝ်းၶဵဝ် ၵႂႃႇၸွမ်းၼႄးၶူဝ်းၶဵဝ် မီးၵေႃႉလႂ် ဢွၵ်ႇမႃးလၢတ်ႈ ဢွၵ်ႇမႃးလႃႇ ဢွၵ်ႇမႃးပွင်ႇ မိူၼ်ၸိူင်ႉၼင်ႇ ၼႂ်းၸုမ်းၶူဝ်းၶဵဝ်ၼၼ်ႉ ၽၢႆႇၶၢဝ်ႇသူၼၼ်ႉ ၸုမ်းလႂ်ၸုမ်းလႂ်ၵေႃႈ ဢမ်ႇလၢတ်ႈလွင်ႈတႄႉ လၢတ်ႈလွင်ႈဢၼ်ၶိုဝ်းပိူၼ်ႈၼႆႉ ပေႃးတႆးႁဝ်းတၢႆတႄႉ ၶႂ်ႈဝႃႈ ယႃႇ ၶႂ်ႈဝႃႈ မိူၼ်ၸိူင်ႉဢၼ်လဵင်ႉၶဝ်ႈပႂ်ႉႁိူၼ်းႁေ တၢႆၵႂႃႇၵူၺ်း။ ပေႃးပဵၼ်ၵူၼ်းၸၢဝ်းၶိူဝ်းပိူၼ်ႈတၢႆတႄႉ ၼႃႇႁေ ဢူႈႁေ မႄႈၶဝ်ၵွၼ်ႇၼႃႇ။ ၼႅတ်ႈဢဝ်ဢွၵ်ႇမႃးတၢင်ႇလၢတ်ႈ ၼႅတ်ႈဢဝ်မႃးလၢတ်ႈၼႄၵူၼ်းတင်းၼမ် ၸိူင်ႉၼၼ်ၸိူင်ႉၼႆ ထုၵ်ႇၵႃးၽႃႇ ၸိူင်ႉၼၼ်ၸိူင်ႉၼႆ ယူႇပဵၼ်ၸိူင်ႉၼၼ်ၸိူင်ႉၼႆ ၵူၼ်းပိူၼ်ႈ ၵူၼ်းဢၼ်ၼႆႉ ပိူၼ်ႈႁဵတ်းၸိူင်ႉၼႆၸိူင်ႉၼႆ။ ပေႃးပဵၼ်ၸၢဝ်းၶိူဝ်းပိူၼ်ႈၼႆႉ ၼႅတ်ႈဢွၵ်ႇမႃးလၢတ်ႈ။ ၽၢႆႇၶၢဝ်ႇသင်မဵဝ်းၸိုင်သူၼႆႉ ၽၢႆႇၶၢဝ်ႇႁႆၵူၼ်းဝၢင်းယူႇ ႁႃႉ။ တွင်းႁူႉၸၵ်းၼႆႉ ႁႆၵူဝ်း ၵူၼ်းလူင်သူၼၼ်ႉ မၼ်းမိူၼ်ႁႆၵူဝ်းၼႆႉ ၵွၵ်းႁူဝ်ၶဝ်ၼၼ်ႉ မီးႁူးဢေႇၵႆႉပၢႆၼၼ်ႉၼႃႇ။ ပဵၼ်ၸိူင်ႉႁိုဝ်လႃႇ။ ပေႃးပိူၼ်ႈလၢတ်ႈလီလီၼႆႉ ဢမ်ႇၵဵဝ်ႇ၊ ပေႃးပိူၼ်ႈဝႃႈၼႆႉ သမ်ႉဝႃႈပိူၼ်ႈသႄႉ ပိူၼ်ႈၼႄး ပိူၼ်ႈလႃႇ ပိူၼ်ႈပွင်ႇ ပဵၼ်ၸႂ်ၸိူင်ႉၼၼ်ဢေႃႈ ပဵၼ်ၸႂ်ၸိူင်ႉၼႆဢေႃႈ။ တၢင်းဝူၼ်ႉၼႆႉ ဢွၵ်ႇဢေႃမိူဝ်းၼၼ်ႉၼႃႇ ၼႃႇ။ ၵဝ်ပဵၼ်ၵူၼ်းမိူင်းယူဝ်းယူဝ်း ၵဝ်ဢမ်ႇလႆႈယိပ်းၵမ်ၵွင်ႈ ၵဝ်ဢမ်ႇလႆႈပဵၼ်ၸႂ်ၶူဝ်းလၢႆး ၵဝ်ဢမ်ႇလႆႈယူႇၽၢႆႇၶူဝ်းလၢႆး ၼႃႇ။ ၵဝ်ဢမ်ႇလႆႈပဵၼ်ၸႂ်ၽႂ်၊ ၵဝ်ပဵၼ်ၸႂ်ၽၢႆႇထုၵ်ႇမႅၼ်ႈ၊ ၵဝ်ႁၵ်ႉလွင်ႈထုၵ်ႇမႅၼ်ႈ ၼႃႇ။ ပေႃးဝႃႈပဵၼ်ၵူၼ်းမိူင်းတႆးၼႆ ဢမ်ႇဝႃႈၸၢဝ်းၶိူဝ်းလႂ် မီးသိတ်ႉ မီးသဵင် မီးတွၼ်ႈတႃႇတေဢဝ်လွတ်ႈလႅဝ်း လႆႈၵူႈၸၢဝ်းၶိူဝ်း။ ၵူၺ်းၵႃႈ မိူၼ်ၸိူင်ႉၼင်ႇ ၸုမ်းၶူဝ်းၶဵဝ် ဢၢႆႈလွႆၶေႃ ဢွၵ်ႇမႃးလၢတ်ႈယူႇ ၵူႈဝၼ်းၵူႈဝၼ်းၼႆႉ ၶူဝ်းၶဵဝ်ငိူဝ်ႈ ၶူဝ်းၶဵဝ်လၵ်း ၶူဝ်းၶဵဝ်မီးဢွၵ်းဢေႃ ၶူဝ်းၶဵဝ်မီးဢွၵ်းဢေႃၼႆႉ ၶိုၼ်းဝူၼ်ႉတူၺ်းၶႃႈၼႄႈ ၼႃႇ။ ၵဝ်ၶႃႈတႄႉ ၵဝ်ၶႃႈပဵၼ်ၵူၼ်းမိူင်းယူဝ်းယူဝ်းဝႆႉ၊ ၵဝ်ၶႃႈဢမ်ႇလႆႈယူႇၼႂ်းတပ်ႉသိုၵ်းလႂ်၊ ၽႂ်ၵေႃႈတေဢမ်ႇမႃးႁၢမ်ႈတၢပ်ႈၵဝ်ၶႃႈလႆႈ။ လိူဝ်သေ ပေႃႈမႄႈပီႈၼွင်ႉၵူၼ်းမိူင်းဝႃႈ ပေႃးၼႂ်းၵူၼ်း 100 ၵေႃႉၼႆႉ မၼ်းမီးႁေ 70 ၵေႃႉၼႆႉ မႃးလၢတ်ႈဝႃႈ ၸၢႆးဝၼ်း ယႃႇဢွၵ်ႇၶၢဝ်ႇလႃႈ။ ထႅင်ႈ 30 ၵေႃႉၼၼ်ႉ ၸၢႆးဝၼ်း ၶတ်းၸႂ်ဢွၵ်ႇလႃႈၼႆ ၵဝ်ၶႃႈတေထွမ်ႇၵႂၢမ်းၵူၼ်း 70 ၵေႃႉၼၼ်ႉ ၵဝ်ၶႃႈတေၵိုတ်းလိုဝ်ႈယဵၼ်ၵႂႃႇ။ ဢၼ်ၵဝ်ၶႃႈလၢတ်ႈၶၢဝ်ႇယူႇၵူႈဝၼ်းၼႆႉ ၵဝ်ၶႃႈဢမ်ႇလႆႈၵႂႃႇၵိၼ်ၶဝ်ႈၽႂ်၊ ၵဝ်ၶႃႈဢမ်ႇလႆႈၵႂႃႇဢဝ်ငိုၼ်းၽႂ်မႃးၸႂ်ႉ၊ ယဝ်ႉၵေႃႈ ၵဝ်ၶႃႈဢမ်ႇလႆႈငိုၼ်း တႃႇတေမႃးၸႂ်ႉ။ ဢၼ်ၼႆႉ သူၸဝ်ႈတိုၼ်းပွင်ႇၸႂ်ယူႇ။ ၵူၺ်းၵႃႈဝႃႈ ၵမ်ႈၽွင်ႈၼႆႉ ၶဝ်ဝႃႈ သူယူႇမိူင်းပိူၼ်ႈ ႁႂ်ႈလၢတ်ႈၶၢဝ်ႇ ႁႂ်ႈႁႃၵိၼ်ငိုၼ်းၵိၼ်ငွၼ်း ပႃးငိုၼ်းပေႃႈငိုၼ်းမႄႈမႂ်းႁႃႉ၊ ပေႃးဝႃႈၼႆ မႂ်းသမ်ႉတေၽိတ်းၸႂ်ႁႃႉ။ ပေႃးဢမ်ႇပႃးငိုၼ်းပေႃႈငိုၼ်းမႄႈမႂ်းၼႆ ယႃႇပေလၢတ်ႈဝႃႈ ပိူၼ်ႈၵိၼ်ငိုၼ်းၸိူင်ႉၼၼ်ၸိူင်ႉၼႆ ငိုၼ်းၽႂ်လႃႇ။ ၸိူင်ႉၼႆၼႆႉ ပေႃးၶႂ်ႈလၢတ်ႈတႄႉတႄႉၼႆ ဢွၵ်ႇမႃးလၢတ်ႈႁႂ်ႈလွင်ႈတႅၵ်ႇတႅၵ်ႇလႅင်းလႅင်း လွင်ႈၵူၼ်းမိူင်းလေႃႈ။ ၵမ်းၼႆႉ ယူႇၼႂ်းတပ်ႉသိုၵ်းႁေ ၵႂႃႇလၢတ်ႈၸိူင်ႉၼၼ် ဢဝ်ၵွင်ႈႁဵတ်းၼႃႈတိူဝ်ႉႁေ ၵႂႃႇလၢတ်ႈၸိူင်ႉၼၼ် မၼ်းထုၵ်ႇမႅၼ်ႈယဝ်ႉႁႃႉ။ ၵူၼ်းၵမ်ၵွင်ႈႁေ ဢွၵ်ႇမႃးသႄႉၼႄးၵူၼ်းမိူင်းၼႆႉ မၼ်းမီးယူႇႁႃႉ။ မီးတပ်ႉသိုၵ်းလႂ် တပ်ႉသိုၵ်းဢၼ်မိူၵ်ႈဢၼ်ၵႅၵ်ႈၼႆႉ မီးတူၵ်းၸုမ်းၶူဝ်းၶဵဝ်ၵူၺ်း ဢမ်ႇၸႂ်ႈႁႃႉ။ ဢၼ်ဝႃႈႁဝ်းယူႇၼႂ်းၵႄႈ ဢၼ်ဝႃႈ ယႃႇပေၼႄးၶဵဝ်ၶဵဝ်ၼႃႇဢလႃး၊ မၼ်းယူႇတူၺ်းၸွမ်းၶၢဝ်းယၢမ်း မၼ်းယူႇၼႂ်းၵႄႈ ပေႃးဢမ်ႇမေႃၵျွၵ်း ပေႃးဢမ်ႇမေႃလိင်ႉ မၼ်းမိူၼ်တင်းဝႃႈ ဢၢႆႈဢၼ် ဢၢႆႈႁၢင်ႈၼၼ်ႉၵေႃႈ ၵဝ်ၶႃႈဢမ်ႇၶႂ်ႈလၢတ်ႈၸိုဝ်ႈမၼ်းၼႃႇ ဢၢႆႈပဝ်ႇပဝ်ႇသူတ်ႉသူတ်ႉၼၼ်ႉၶႃႈၼႃႇ မၼ်းၵႂႃႇၸွမ်းၵၼ်တင်းမူတ်းဢႃႉ ၼႃႇ ၼႂ်းဝၼ်းမိူဝ်ႈၼႆႉ မၼ်းၵႂႃႇၸွမ်းၵၼ်တင်းမူတ်းဢႃႉ ပဝ်ႇပဝ်ႇသူတ်ႉသူတ်ႉႁေ တင်းဝႃႈ လူဝ်ႇမေႃလိၵ်ႈ လူဝ်ႇမေႃလႅၵ်ႈ လူဝ်ႇမေႃလႅင်ႉ ၵျွၵ်းၽၢႆႇလႂ်ယူႇၽၢႆႇၼၼ်ႉ ဢဝ်ၼၼ်ႉၼႃႇ မိူၼ်ၵၼ်ဢီႈလီဢႃႉ ၵႂႃႇယူႇၸွမ်းၵၼ် မၼ်းထိုင်ၸႂ်ယူႇလႆႈၼၼ်ႉၶႃႈၼႃႇ။ ပေႃးဝႃႈလၢတ်ႈတႄႉတႄႉၼႆ ၶႃႈႁဝ်းပဵၼ်ၵူၼ်းမႃးၼိုင်ႈၸၢတ်ႈၼႆႉ ၶႃႈႁဝ်းၵေႃႈဢမ်ႇၶႂ်ႈလႃႇပိူၼ်ႈၼင်ႇၵဝ်ႇ။ ၵူၺ်းၵႃႈ ၼႂ်းၸုမ်းသူၼႆႉ မၼ်းၵႅၵ်ႈၼႃႇလႃႈလႄႈ ၸင်ႇလႆႈဢွၵ်ႇမႃးလၢတ်ႈၶႃႈ။ မိူဝ်ႈၵႃႈပူၼ်ႉမႃး သူပူၼ်ႉမႃး မၼ်းမိူၼ်ၵႃႈပူၼ်ႉမႃး ပိူၼ်ႈငိူဝ်ႈ မိူၼ်မိူဝ်ႈၵႃႈပူၼ်ႉမႃးၼႆႉ မၼ်းဢမ်ႇၸႂ်ႈ၊ မၼ်းဢမ်ႇၸႂ်ႈၵူၼ်းမိူင်းငိူဝ်ႈ။ ၵူၺ်းၵႃႈ ၵူၼ်းမိူင်းမိူဝ်ႈၵႃႈပူၼ်ႉမႃးၼၼ်ႉၼႆႉ မၼ်းပႆႇၶိုတ်းၵၢပ်ႈ မၼ်းပႆႇမီးၵၢပ်ႈသူဝ်ႇသျႄႇမီႇတီႇယႃႇလႄႈ ၵူၼ်းမိူင်းၼၼ်ႉ မိူၼ်ၵူၼ်းႁူၼူၵ်ႇတႃမွတ်ႇ ထုၵ်ႇပိူၼ်ႈပေႉၵိၼ် လူလၢႆႁႅမ်တၢႆလၢႆလၢႆ ႁဵတ်းၼႆ ဢမ်ႇၸၢင်ႈမီးၶၢဝ်ႇမီးငၢဝ်းသင်။ တႃႇၵူၼ်းမိူင်းႁဝ်းတေလႆႈႁူႉ တႃႇၵူၼ်းမိူင်းႁဝ်းတေလႆႈႁူပၢင်ႇတႃလႅင်းၵႂႃႇၼၼ်ႉ ႁဝ်းၵူၼ်းမိူင်းတႃႉ ဢွၼ်ၵၼ်ၶတ်းၸႂ် သမ်ႉပဵၼ်ၼႂ်းတပ်ႉၸုမ်းသူၼၼ်ႉ မႃးၵိတ်ႇၵႂၢင်ႈ မႃးၵိတ်ႇၵႂၢင်ႈ မႃးၶႂၢင်သဵၼ်ႈတၢင်း ဢၼ်ၵူၼ်းမိူင်းတေလႆႈႁိူဝ်ႈႁိူင်းၶိုၼ်ႈယႂ်ႇ မႃးပိၵ်ႉပႅတ်ႈလွၵ်းတၢင်း ဢၼ်မၢၵ်ႈမီးၵူၼ်းမိူင်းတေၶိုၼ်ႈယႂ်ႇ ႁဵတ်းၼႆယူႇ ၶိူဝ်းၶိူဝ်းယႂ်ႇယႂ်ႇ။ ၼႂ်းၸႂ်မႂ်း သမ်ႉဝႃႈပဵၼ်တႆး ဢၼ်ဝႃႈၼၼ်ႉ ဢဝ်ဢွၵ်းဢေႃတီႈလႂ်မႃးၸဵၼ်းၸႃး၊ ဢဝ်တၢင်းဝူၼ်ႉတီႈလႂ်မႃးဝူၼ်ႉ၊ ဢဝ်တၢင်းဝူၼ်ႉတီႈလႂ်မႃးလၢတ်ႈ။ ၶႂ်ႈထၢမ်ၸိူင်ႉၼႆဢႃႈ ၼႃႈ၊ ၶႂ်ႈထၢမ်ၸိူင်ႉၼႆ။ ၵွပ်ႈပိူဝ်ႈ ၼႂ်းၵၢၼ်ႁဵတ်းၵၢၼ်တႃႇၸိူဝ်ႉၸၢတ်ႈၼႆႉ ပိူၼ်ႈဢမ်ႇလူဝ်ႇလႆႈယူႇၼႂ်းတပ်ႉသိုၵ်းႁေလၢတ်ႈၵေႃႈလႆႈ၊ ႁဵတ်းၵၢၼ်တႃႇၵူၼ်းတင်းၼမ်ၼႆႉ ဢမ်ႇလူဝ်ႇလႆႈပဵၼ်ၵူၼ်းၼႂ်းတပ်ႉသိုၵ်းႁေလၢတ်ႈၵေႃႈလႆႈ။ ဢႃႇၼႃႇၼၼ်ႉ ဢမ်ႇၸႂ်ႈတပ်ႉသိုၵ်းတေလႆႈမႃးဝၢင်းပၼ်ၵူၼ်းမိူင်း။ ပေႃးပဵၼ်ၵူၼ်းမိူင်းဝၢင်းဢႃႇၼႃႇ တႃႇၵူၼ်းမိူင်းၶိုၼ်းၼႆ ၵူၼ်းမိူင်းတေႁႃၵိၼ်ငၢႆႈ၊ ၵူၼ်းမိူင်းတေယူႇငၢႆႈ၊ ၵူၼ်းမိူင်းတေယူႇလူမ်ၸႂ်။ ဢၼ်ၼႆႉ ပေႃးမႂ်းၶႂ်ႈႁူႉတီႈပွင်ႇမၼ်း ၽၢႆႇၶၢဝ်ႇၶူဝ်းၶဵဝ် ပေႃးဝႃႈၽၢႆႇသိုၵ်းၶူဝ်းၶဵဝ်ၼႆႉ တိုၵ်ႉပၼ်ဢၢႆႈလွႆၶေႃလႄႈ လၢႆၵေႃႉ ဢၼ်မႃးတႅမ်ႈတၢင်ႇၶၢဝ်ႇ ယႃႉၸိုဝ်ႈသဵင် ၽၵ်းၵႃႇၵူၼ်းမိူင်းယူႇၼၼ်ႉ ပေႃးၼႆၸိုင် ၵဝ်ၶႃႈၼႆႉၶႃႈ တေၵေႃႈဢွၵ်ႇမႃး ပိုတ်ႇၼႃႈၵၢၵ်ႇသူ ႁႂ်ႈၵူၼ်းမိူင်းတင်းၼမ် ပေႃးလႆႈႁူႉဝႃႈ ၼႂ်းၸုမ်းသူၼၼ်ႉ ႁဵတ်းသင်လၢႆလၢႆ၊ ၼႂ်းၸုမ်းသူၼၼ်ႉ မိူၼ်ၸိူင်ႉၼင်ႇ ဢၼ်လွၵ်ႇလႅၼ်မႄႈယိင်း ၵႂႃႇပၼ်ႁူင်းၵျႃႇၽႅၼ်ႉ ႁိုဝ် ၵျႃႇၽႅၼ်ႉ ၸုမ်းၶႄႇမေႃလႅၼ် တီႈဝၢၼ်ႈႁႆးၼၼ်ႉ ပႃးၼႂ်းၸုမ်းၶူဝ်းၶဵဝ် ဢၼ်ဝႃႈလုၵ်ႈဢွၼ်ႇႁၢႆ ၼၢင်းယိင်းႁၢႆ ဢၼ်ဝႃႈၼၼ်ႉ ပဵၼ်ၼႂ်းၸုမ်းၶူဝ်းၶဵဝ် ပဵၼ်ၵေႃႉမႃးလၵ်ႉၺွပ်းတီႉဢဝ်ၵႂႃႇ ပၼ်ၼႂ်းၸုမ်းၵျႃႇၽႅၼ်ႉၶဝ် ပဵၼ်ၵူၼ်းၸုမ်းၵႃႉၶၢႆၵူၼ်းဢေႃႈ။ ဢၼ်ၼႆႉ ယႃႇဝႃႈၵူၼ်းလူင်ဢမ်ႇႁူႉၶႃႈ၊ ၼႆႉပဵၼ်ဢၼ်ၸုမ်းၶႄႇမေႃလႅၼ်ၼၼ်ႉ မႃးႁူမ်ႈမိုဝ်းၵၼ်တင်းၵူၼ်းလူင်ဝၢၼ်ႈႁႆးသေ ႁဵတ်းၶႃႈဢေႃႈၼႆ။ ပေႃးသူၸဝ်ႈၶႂ်ႈႁူႉတီႈပွင်ႇမၼ်း ၼႂ်းၵၢၼ်ဢၼ်တီႈၶဝ်ႁဵတ်းယူႇၼႆႉ မၼ်းဢမ်ႇၸႂ်ႈထုၵ်ႇပၵ်းပိူင်မၢႆမီႈသင်သေလွင်ႈလွင်ႈ၊ ၽိတ်းပၵ်းပိူင်မၢႆမီႈလုင်းၵမ်ႇၽႃႇ။ ဢၼ်ၶဝ်ဝႃႈႁဝ်းလူဝ်ႇတူၺ်းၶႄႇ ၶႄႇၸိူင်ႉၼၼ်ၸိူင်ႉၼႆ ဢၼ်တီႈပိူၼ်ႈ ဢၼ်ၶႄႇၶဝ်မႃးႁႃၺွပ်းႁႃတီႉယူႇၼႆႉ လဝ်းပၢၼ်းယႂ်ႇၼၼ်ႉ ပိူၼ်ႈဢမ်ႇဢဝ်လႆႈလူး။ တေလၢတ်ႈၼႄမႂ်းႁေ လဝ်းပၢၼ်းယႂ်ႇၼၼ်ႉ ၶႄႇမႃးၺွပ်းလႆႈ ၺွပ်းဢဝ်မၢၵ်ႇတိပ်ႉမၢၵ်ႇတွပ်ႇ ဢၼ်ပၢႆႈဢၼ်ပီႈဢၼ်ႁေ ဢဝ်မိူဝ်းပၼ်တၢမ်ႇတၢႆတင်းမိူင်းၶႄႇ။ ႁႃႉ မိူဝ်းပၼ်တၢမ်ႇတၢႆတင်းမိူင်းၶႄႇ ၵမ်းၼႆႉ ႁဵတ်းသင်လႄႈ ဢၼ်တီႈၶႄႇၶဝ်ႁဵတ်းယူႇၼႆႉၼႆႉ ၵွပ်ႈသင် မၼ်းယႃႉၸိုဝ်ႈသဵင်ၶႄႇၶႃႈ။ မၼ်းယႃႉၸိုဝ်ႈသဵင်ၶႄႇ ဢၼ်ယူႇဝႆႉၼႂ်းမိူင်းၶႄႇ မိူင်းၶႄႇ ပေႃးဝႃႈၶႄႇၼႆႉ မၼ်းတေမီးၶႄႇ မိူင်းႁူမ်ႈတုမ်ၶႄႇ မၼ်းမိူၼ်ၸိူင်ႉၼင်ႇ မိူင်းႁူမ်ႈတုမ်မၢၼ်ႈ ၶႄႇၶဝ်မႃးမီးဢမ်ႇၼၢတ်ႈလိူဝ်ၵူႈမိူင်းမိူင်းၼႆႉ မၼ်းပဵၼ်ၸိူင်ႉႁိုဝ်။ ဢၼ်မႃးႁႃၺွပ်းႁႃတီႉ ၸုမ်းၵျႃႇၽႅၼ်ႉယူႇၼႆႉ လဝ်းပၢၼ်းမၼ်းဢမ်ႇဢဝ်လႆႈလူး။ ဢၼ်ၶဝ်ၺွပ်းၵူၼ်းလူင်ဝၢၼ်ႈႁႆး မိူဝ်ႈငႅၼ်းၸွၼ်ပႅတ်ႈတင်းမိူင်းၶႄႇပုၼ်ႉၼေႃႈ ဢမ်ႇႁတ်းတၢင်ႇၶၢဝ်ႇဢႃႈ ဢမ်ႇႁတ်းလၢတ်ႈၶၢဝ်ႇ။ ယူႇလႆႈၵီႈ ဢၼ်ဢၢႆႈလွႆၶေႃဢွၵ်ႇမႃးဝႃႈ ယူႇလႆႈယူႇၸွမ်းၵႄႈၸွမ်းမိူင်း ယူႇၸွမ်းလွၵ်းၸွမ်းလၢႆးမၼ်း ပေႃးဢမ်ႇယူႇၸွမ်းလွၵ်းၸွမ်းလၢႆး တေႁိုဝ်ယူႇၼႂ်းၵႄႈၽူႈၶဵၼ်လႆႈ။ ၼႂ်းဝၼ်းမိူဝ်ႈၼႆႉ ပိူၼ်ႈႁေႃႈၵူၼ်းၵႃႈ ပိူၼ်ႈႁေႃႈၵူၼ်းသူၶိုၼ်ႈၵႃးပေႃးတႅၵ်ႇၼၼ်ႉ ဢမ်ႇႁတ်းလၢတ်ႈဢွၵ်ႇသေၵမ်း။ 11 ၵေႃႉ တီႈထုင်ႉမၢဝ်းၼၼ်ႉၵေႃႈ ၵၢင်ၼႂ်သၢမ်ၵေႃႉ ဝၢႆးဝၼ်းမႃး ထႅင်ႈပႅတ်ႇၵေႃႉ တႆႈတဵၼ်း တီႈဢၼ်ႁဵတ်းပၼ်လႆႈၵေႃႈ တႆႈတဵၼ်း ယွၼ်းႁႂ်ႈဝိဢၼ်ၽၼ်ငဝ်းမၼ်း ၶိုၼ်ႈၵႂႃႇႁွတ်ႈမိူင်းၽီဝႃႈ ၶိုၼ်ႈၵႂႃႇႁွတ်ႈတီႈၼၼ်ႈတီႈၼႆႈ မႂ်းႁူႉႁႃႉ မႂ်းလႆႈၵႂႃႇၸွမ်းတူၺ်းမႃး မႂ်းသူင်ႇဝိၺၢၼ်ႇမႂ်းၶိုၼ်ႈၵႂႃႇၸွမ်းတူၺ်းၶဝ်ဢႃႈ ၶဝ်ၶိုၼ်ႈၵႂႃႇမိူင်းၽီဝႃႈၼၼ် ၶႂ်ႈထၢမ်ၸိူင်ႉၼႆၵွၼ်ႇၼႃႈ ၼႃႈ ပေႃးထၢမ်တႄႉတႄႉၼႆ တွပ်ႇဢမ်ႇလႆႈလူး။ ၶၢဝ်ႇလွင်ႈၼႆႉၼႆႉ သူတိုၼ်းတွပ်ႇၵဝ်ၶႃႈလႆႈ။ ဢၢႆႈလွႆၶေႃမႃးၽၢၵ်ႇထိုင်ၵဝ်ၶႃႈ ၼႂ်းတိၵ်ႉတွၵ်ႉသင်သေ ၵဝ်ၶႃႈဢမ်ႇပဵၼ်ၸုမ်းတိၵ်ႉတွၵ်ႉ။ ၼႂ်းတိၵ်ႉတွၵ်ႉၼၼ်ႉ ပိူၼ်ႈႁဵတ်းလွင်ႈမူၼ်ႈလွင်ႈၵျေႃႇၵူၺ်း၊ ပိူၼ်ႈလႆႈႁဵတ်းတီႈတိူင်ႇပၢင်ႇ ဢုပ်ႇၵုမ်လွင်ႈၵၢၼ်ဝၢၼ်ႈၵၢၼ်မိူင်း လွင်ႈၵၢၼ်ၵပ်းသိုပ်ႇတီႈၼၼ်ႈ လွင်ႈၵပ်းသိုပ်ႇတီႈၼႆႈ။ လၢႆးသူတ်းယဝ်ႉၵေႃႈ ႁၢႆယဝ်ႉဢႃႈ၊ မၼ်းမီးလွင်ႈႁင်။ ပေႃးသူၶႂ်ႈဢုပ်ႇ မႃးဢုပ်ႇၼိူဝ်ၾဵတ်ႉပုၵ်ႉ မႃးတၢင်ႇၼိူဝ်ၾဵတ်ႉပုၵ်ႉၵဝ်ၶႃႈၼႆႉ။ ၵေႃႉလႂ်ၵျႃႉ ၵေႃႉလႂ်ၵတ်ႉၶႅၼ်ႇ ၵေႃႉလႂ်ၶႂ်ႈထၢမ်ၸိူင်ႉႁိုဝ် ထၢမ်တႃႇၵူၼ်းမိူင်း။ ၵူၺ်းၵႃႈ ပေႃးထၢမ်ၼႂ်းတပ်ႉသိုၵ်း တေတွပ်ႇလႆႈမၢင်လွင်ႈ မၢင်လွင်ႈ မၼ်းတေၵႂႃႇတုမ်ႉတိူဝ်ႉတပ်ႉသိုၵ်း ၵဝ်ၶႃႈတိုၼ်းတွပ်ႇ မၼ်းဢမ်ႇၸႂ်ႈၵၢၼ်ၵဝ်ၶႃႈ။ ဢၼ်ၼႆႉၵေႃႈ ၶႃႈလၢတ်ႈဝႆႉတႃႇသေၼႃႈ။ ပေႃးဝႃႈ ၽႂ်ၶႂ်ႈဢွၵ်ႇ ၸႃႉဢၼ်ႁဵတ်းပၢင်ၵုမ်ၼိူဝ်တိၵ်ႉတွၵ်ႉၼၼ်ႉ ၶဝ်ႈမႃးၶႃႈ ၼႃႈ။ ၵဝ်ၶႃႈဢမ်ႇၵျႃႉ ၵဝ်ၶႃႈဢမ်ႇၶႅၼ်ႇ ၵဝ်ၶႃႈဢမ်ႇႁၢႆႉ။ ၵွပ်ႈပိူဝ်ႈၼၼ်လႄႈ ၵူၼ်းႁဝ်းၼိုင်ႈၵေႃႉၼႆႉ လူဝ်ႇလႆႈမေႃထတ်းသၢင် လူဝ်ႇလႆႈမေႃၸဵၼ်းၸႃး လူဝ်ႇလႆႈတူၺ်းငဝ်းလၢႆး လူဝ်ႇလႆႈႁဵတ်းၸွမ်းဢၼ်ထုၵ်ႇမႅၼ်ႈ ၵႃႈၼၼ်ႉၵူၺ်း။ ပေႃးဝႃႈဢမ်ႇႁဵတ်းၸွမ်းလွင်ႈထုၵ်ႇမႅၼ်ႈသင်သိင်ၸိူဝ်းၼႆႉၼႆ သူယႃႇပေလၢတ်ႈဢႃႈ။ လွင်ႈၽွမ်ႉႁူမ်ႈတႆးတေႃႇတႆး မႂ်းယႃႇပေမႃးလၢတ်ႈထႅင်ႈ။ ၽၢႆႇၶၢဝ်ႇ ဢၢႆႈၶဵဝ် မႅင်းမူၼ်းတွမ်ၶီႈ ၼႂ်းဝၼ်းမိူဝ်ႈၼႆႉ ဢဝ်ၶၢဝ်းယၢမ်းပွတ်းပွတ်း မႃးသပ်းလႅင်းၼႄပီႈၼွင်ႉၶဝ်။ ပီႈၼွင်ႉၶဝ် သူင်ႇမႃးပၼ်ၶၢဝ်းၸၢႆးဝၼ်းလၢႆၵေႃႉလႄႈ ၼႂ်းဝၼ်းမိူဝ်ႈၼႆႉ ဢမ်ႇယဵၼ်လႆႈလႄႈ ဢွၵ်ႇမႃးၵူၺ်း။ ၶၢဝ်းယၢမ်းတဵမ်ပေႃးၼမ်ၵႂႃႇၶႃႈ။ ယိၼ်းၸူမ်းၼႂ်းမႂ်ႇသုင်ၶႃႈၼႃႈ။